ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးၶႃႈၼေႃႈ မႃးႁဵတ်းလိၵ်ႈၶႄႇၵၼ်ၸွမ်းၵၼ် ဝၼ်းဢိတ်းဝၼ်းဢွတ်းၶႃႈ ဝၼ်းၶေႃႈသွင်ၶေႃႈၶႃႈၼေႃႈ။ ဢေႃႈၶႃႈ တၢၼ်ႇၶဵၼ်ၼႆႉၵေႃႈ မႃးႁဵတ်းမႃးသွၼ်ၸွမ်းၵၼ် ဝၼ်းၼၼ်ႉၶႃႈၼေႃႈ။ ၶျူဝ်ႉႁၢဝ်ႈ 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 ၵႂၢမ်းတႆးဢၢၼ်ႇဝႃႈ ၸိုဝ်ႈၵူၼ်းၼၼ်ႉၶႃႈၼေႃႈ ၸိုဝ်ႈၼၼ်ႉၶႃႈ။ ၸႃႇလိူၼ် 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 ၼႃႈႁိူၼ်း ၼႃႈႁိူၼ်း ၼႃႈႁိူၼ်း။ ၽူႉမူႇ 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 ၵႂၢမ်းတႆးဢၢၼ်ႇဝႃႈ ပေႃႈမႄႈ ပေႃႈမႄႈ ပေႃႈမႄႈ။ ၶျူဝ်ႉႁၢဝ်ႈ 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 ၸိုဝ်ႈ ၵႂၢမ်းတႆးဢၢၼ်ႇဝႃႈ ၸိုဝ်ႈၼႆၶႃႈၼေႃႈ။ ၸႃႇလိူၼ် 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 ၼႃႈႁိူၼ်း ၼႃႈႁိူၼ်း။ ၽူႉမူႇ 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 ၵႂၢမ်းတႆးဢၢၼ်ႇဝႃႈ ပေႃႈမႄႈ။ ၶျူဝ်ႉႁၢဝ်ႈ ၸိုဝ်ႈ။ ၸႃႇလိူၼ် ၼႃႈႁိူၼ်း။ ၽူႉမူႇ ပေႃႈမႄႈ။ ဢေႃႈၶႃႈ ၽူႈသိင်း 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 မူႇသိင်း မူႇသိင်း ၽူႈသိင်း မူႇသိင်း ၽူႈသိင်း မူႇသိင်း ၵႂၢမ်းတႆးဢၢၼ်ႇဝႃႈ ၶုၼ်ပေႃႈ ၶုၼ်မႄႈ မိူၼ်ၸိူင်ႉဝႃႈ ၵႂၢမ်းတႆးၵေႃႈ ဢီႈပေႃႈဢီႈမႄႈၼႆၶႃႈၼေႃႈ။ ဢဝ်သႂ်ႇၶုၼ်ဢဝ်ၶႃႈၼေႃႈ ၶုၼ်ပေႃႈၶုၼ်မႄႈၼႆၶႃႈၼေႃႈ။ ၽူႈသိင်း မူႇသိင်း ၶုၼ်ပေႃႈ ၶုၼ်မႄႈၼႆၶႃႈၼေႃႈ။ မိူၼ်ၸိူင်ႉၵႂၢမ်းတႆးၵေႃႈ ဢီႈပေႃႈႁႃႉ ဢီႈမႄႈႁႃႉၼႆၶႃႈၼေႃႈ။ မိူၼ်ၸိူင်ႉပေႃႈႁဝ်းၼၼ်ႉၶႃႈၼေႃႈ။ ပႃႉပႃႉ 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 ပေႃႈ။ မႃးမႃႉ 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 မႄႈ။ ၵႂၢမ်းတႆးဢၢၼ်ႇဝႃႈ မႄႈၼႆၶႃႈၼေႃႈ။ ၽူႈသိင်း မူႇသိင်း ၶုၼ်ပေႃႈ ၶုၼ်မႄႈၼႆၶႃႈၼေႃႈ။ ပႃႉပႃႉ ပႃႉပႃႉ ပေႃႈ။ မႃးမႃႉ မႃးမႃႉ မႄႈ။ ဢဝ်ထႅင်ႈၵမ်းၶႃႈၼေႃႈ။ ၽူႈသိင်း မူႇသိင်း ၶုၼ်ပေႃႈ ၶုၼ်ပေႃႈ ၶုၼ်မႄႈ။ ပႃႉပႃႉ ပႃႉပႃႉ ပေႃႈ။ မႃးမႃႉ မႃးမႃႉ မႄႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ၶိုင်ၵမ်ႈၼမ်ၶႃႈ ဢမ်ႇပႆႇလႆႈၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ပေႃးဝႃႈသွၼ်တီႈၼႂ်းၾဵတ်ႉပုၵ်ႉၶႃႈၼေႃႈ ယႃႇပေလိုမ်းၵူတ်းသျႄးၶႃႈ။ ပေႃးဝႃႈသွၼ်တီႈၼႂ်းယူႇထုပ်ႉသမ်ႉ ယႃႇပေလိုမ်းၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈ တွင်ႈတၢင်ႇမႃးထၢမ်ၵၼ်တူၺ်းလႆႈၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မီးပပ်ႉလိၵ်ႈၶႄႇမၼ်းၶႃႈၼေႃႈ။ ၽႂ်သူၼ်ၸႂ်ၵေႃႈ တွင်ႈတၢင်ႇမႃးသင်ႇလႆႈၶႃႈၼေႃႈ။ ၶၢႆပႃးယူႇၶႃႈ ပပ်ႉလိၵ်ႈၶႄႇၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ တီႈၶဝ်ႈမႃးႁဵၼ်းၸွမ်းၵၼ် ဝၼ်းလိၼ်မၼ်းဢွတ်ႇၶႃႈ။ မႂ်ႇသုင်ၶႃႈ။